မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးသွၼ်ပၼ် လၢတ်ႈၼႄပၼ် ႁၢၼ်ႉယုၺ် ၼမ်ႇပၢတ်ႈ 1 မၢႆ 7 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ယႃႇပေလိုမ်း ၵူတ်းသျႄး ၵူတ်းလၢႆႉပၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်း မီးၼိင်းမၼ်းၸွမ်းၵၼ် ဢွၼ်တၢင်းၼႆၶႃႈၼေႃႈ။ ၼမ်ႇပၢတ်ႈ 1 တေဝႃႈ ၶိူဝ်ႉၼႆၶႃႈၼေႃႈ။ ၶိူဝ်ႉၼႆႉ တေပဵၼ် တိၼ်ၶၼ်ႇသႃႇၼႆၶႃႈၼေႃႈ။ ၼမ်ႇပၢတ်ႈ 1 တေဝႃႈ ၶိူဝ်ႉ၊ ၶိူဝ်ႉ တေပဵၼ် တိၼ်ၶၼ်ႇသႃႇၼႆၶႃႈၼေႃႈ။ ၼမ်ႇပၢတ်ႈ 2 သျၢင်ႉၶိူဝ်ႉ၊ သျၢင်ႉၶိူဝ်ႉ ၶိုၼ်ႈၵျွင်းၼႆၶႃႈၼေႃႈ။ ၶိုၼ်ႈၵျွင်းၼႆၶႃႈၼေႃႈ။ ပႃး၊ ပႃးၼႆႉ မၼ်းတေပဵၼ် မိူၼ်ၸိူင်ႉႁဝ်းဝႃႈ 上课吧 去吧 မၼ်းတေပဵၼ် လၢတ်ႈၽၢႆႇလင်မၼ်း ၸိူင်ႉၼၼ်ၶႃႈၼေႃႈ။ ႁႂ်ႈမၼ်းၵိၼ်ၸေး ႁႂ်ႈမၼ်းဢုၼ်ႇဢုၼ်ႇဢွၼ်ႇဢွၼ်ႇ ၸိူင်ႉၼၼ်ၶႃႈၼေႃႈ။ မၼ်းတေဝႃႈ ၼမ်ႇပၢတ်ႈ 4၊ ၼမ်ႇပၢတ်ႈ 4 တေဝႃႈ ၸၢင်၊ ၸၢင်ၼႆႉ တေလၢတ်ႈၼႆၶႃႈၼေႃႈ။ တေဝႃႈ ၸၢင်၊ ၸၢင်ၼႆႉ တေလၢတ်ႈၼႆၶႃႈၼေႃႈ။ ၼမ်ႇပၢတ်ႈ 5 讲课 တေလၢတ်ႈၼႄပၼ် တိၼ်ၶၼ်ႇသႃႇ တေသွၼ်လိၵ်ႈပၼ်ၼႆၶႃႈၼေႃႈ။ 讲课 老师讲课 တေဝႃႈ သြႃႇမႃႉ သွၼ်ပၼ်လိၵ်ႈၼႆၶႃႈၼေႃႈ။ 讲课 讲课 听၊ 听ၼႆႉ တေပဵၼ် ထွမ်ႇၼႆၶႃႈၼေႃႈ။ 听 听 ထွမ်ႇၼႆၶႃႈၼေႃႈ။ 听 听 听 ထွမ်ႇၼႆၶႃႈၼေႃႈ။ 听课 ထွမ်ႇလိၵ်ႈၼႆၶႃႈၼေႃႈ။ 听课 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 ထွမ်ႇလိၵ်ႈၼႆၶႃႈၼေႃႈ။ 操场 操场 တေပဵၼ် တီႈဢဵၼ်လုၵ်ႈဢွၼ်ႇၼႆၶႃႈၼေႃႈ။ ၶဝ်တေဝႃႈ ၵသႃးၵုၼ်းၼႆၶႃႈ၊ တီႈဢဵၼ်လုၵ်ႈဢွၼ်ႇၼႆၶႃႈၼေႃႈ။ ၼမ်ႇပၢတ်ႈ 9 动物园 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 တေပဵၼ် တီႈသူၼ်သတ်းၼႆၶႃႈၼေႃႈ။ 动物园ၼႆႉ တေပဵၼ် သူၼ်သတ်းၼႆၶႃႈၼေႃႈ။ 动物园 သူၼ်သတ်းၼႆၶႃႈၼေႃႈ။ 了 了ၼႆႉ တေဝႃႈ ယဝ်ႉယဝ်ႉၼႆၶႃႈၼေႃႈ။ တေဝႃႈ ယဝ်ႉယဝ်ႉၼႆၶႃႈၼေႃႈ။ 吃了 吃了ၼႆႉ ၵိၼ်ယဝ်ႉယဝ်ႉၼႆၶႃႈၼေႃႈ။ တေဝႃႈ 了ၼႆႉ ယဝ်ႉယဝ်ႉၼႆၶႃႈၼေႃႈ။ 进 进 进 တေဝႃႈ ၶဝ်ႈၼႆၶႃႈၼေႃႈ။ ၶဝ်ႈမႃးလႄႈၼႆ တေဝႃႈ 进来ၼႆၶႃႈၼေႃႈ။ ၶဝ်ႈၼႆႉ 进ၼႆၶႃႈၼေႃႈ။ 问 问ၼႆႉ တေပဵၼ် ၵႂၢမ်းထၢမ်ၼႆၶႃႈၼေႃႈ။ 问 我问问你 တေဝႃႈ ႁဝ်းထၢမ်သူ တေဝႃႈ 我问问你 ၼႃႇ မဵဝ်း ၶႃႈ တေဝႃႈ ၶႃႈတေထၢမ်သူၼႃႇ ၼႆဝႃႈၼႆၶႃႈၼေႃႈ။ 问ၼႆႉ တေပဵၼ် ၵႂၢမ်းထၢမ်ၼႆၶႃႈၼေႃႈ။ 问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 ၼႆႉ ပဵၼ်ၵႂၢမ်းထၢမ်ၼႆၶႃႈၼေႃႈ။ 13 တေဝႃႈ 回答 回答ၼႆႉ တေပဵၼ် ၵႂၢမ်းတွပ်ႇၼႆၶႃႈ။ 回答 回答ၼႆႉ တေပဵၼ် ၵႂၢမ်းတွပ်ႇၼႆၶႃႈၼေႃႈ။ 回答 တေပဵၼ် ၵႂၢမ်းတွပ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်သိုပ်ႇတူၺ်းၸွမ်းၵၼ်ထႅင်ႈ သႃႇၵျွင်းမၼ်းၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈမၼ်းတေဝႃႈ 我们上课吧 ႁဝ်းၶႃႈဢွၼ်ၵၼ်ၶိုၼ်ႈၵျွင်းၼႆၶႃႈၼေႃႈ။ 我们上课 ႁဝ်းၶႃႈၶိုၼ်ႈၵျွင်းၼႆၶႃႈၼေႃႈ။ 我们上课 ႁဝ်းၶႃႈၶိုၼ်ႈၵျွင်းၼႆၶႃႈၼေႃႈ။ 老师讲课 老师讲课 တေဝႃႈ မေႃသွၼ် သွၼ်လိၵ်ႈၼႆၶႃႈၼေႃႈ။ 老师讲课 မေႃသွၼ် သွၼ်လိၵ်ႈၼႆၶႃႈၼေႃႈ။ 同学们听课 လုၵ်ႈႁဵၼ်းၶဝ်ထွမ်ႇလိၵ်ႈၼႆၶႃႈၼေႃႈ။ 同学们听课 လုၵ်ႈႁဵၼ်းၶဝ်ထွမ်ႇလိၵ်ႈၼႆၶႃႈၼေႃႈ။ 同学们听课 လုၵ်ႈႁဵၼ်းၶဝ်ထွမ်ႇလိၵ်ႈၼႆၶႃႈ။ ဢေႃႈၶႃႈ ဢွၼ်ၵၼ်မႃးသိုပ်ႇတူၺ်းၵၼ်ထႅင်ႈ တၢင်းၼႆႉထႅင်ႈၼႆၶႃႈၼေႃႈ။ 我们去操场吧 我们去操场吧 ႁဝ်းဢွၼ်ၵၼ်ၵႂႃႇလဵၼ်ႈတီႈ ဢၼ်ပိူၼ်ႈလဵၼ်ႈၼႆၶႃႈၼေႃႈ။ တေဝႃႈ တီႈၵသႃးၵုၼ်း တီႈႁူင်းပိူၼ်ႈလဵၼ်ႈၼႆၶႃႈၼေႃႈ။ 我们去操场吧 我们去动物园吧 我们去动物园吧 ႁဝ်းဢွၼ်ၵၼ်ၵႂႃႇသူၼ်သတ်းၼႆၶႃႈၼေႃႈ။ ႁဝ်းဢွၼ်ၵၼ်ၵႂႃႇသူၼ်သတ်းၼႆၶႃႈၼေႃႈ။ 我们去动物园吧 ႁဝ်းဢွၼ်ၵၼ်ၵႂႃႇသူၼ်သတ်းၼႆၶႃႈၼေႃႈ။ 我们上课吧 ႁဝ်းဢွၼ်ၵၼ်ၶိုၼ်ႈႁူင်းႁဵၼ်းၼႆၶႃႈၼေႃႈ။ 我们 上课吧 ႁဝ်းဢွၼ်ၵၼ်ၶိုၼ်ႈႁူင်းႁဵၼ်းၼႆၶႃႈၼေႃႈ။ 我们上课吧။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ ဢွၼ်ၵၼ်သိုပ်ႇတူၺ်းထႅင်ႈ ဢၼ်ပဵၼ်သႃႇပႆႉမၼ်းၼႆၶႃႈၼေႃႈ။ ဢေႃႈၶႃႈ သႃႇပႆႉမၼ်းၼႆၶႃႈၼေႃႈ။ 上课了 ၶိုၼ်ႈၵျွင်းယဝ်ႉၼႆၶႃႈၼေႃႈ။ 上课了 ၶိုၼ်ႈၵျွင်းယဝ်ႉၼႆၶႃႈၼေႃႈ။ 我们进教室吧 ႁဝ်းဢွၼ်ၵၼ်ၶဝ်ႈၼႂ်းႁွင်ႈသွၼ်လိၵ်ႈၼႆၶႃႈၼေႃႈ။ 我们进教室吧 ႁဝ်းဢွၼ်ၵၼ်ၶဝ်ႈၼႂ်းႁွင်ႈသွၼ်လိၵ်ႈၼႆၶႃႈၼေႃႈ။ 老师讲 မေႃသွၼ်လၢတ်ႈၼႄၼႆၶႃႈၼေႃႈ။ 我们听 ႁဝ်းၶႃႈထွမ်ႇၼႆၶႃႈၼေႃႈ။ 老师讲 မေႃသွၼ်လၢတ်ႈၼႄ။ 我们听 ႁဝ်းၶႃႈထွမ်ႇၼႆၶႃႈၼေႃႈ။ 老师问 မေႃသွၼ်ထၢမ်။ 老师问 မေႃသွၼ်ထၢမ်။ 我们回答 ႁဝ်းၶႃႈဢွၼ်ၵၼ်တွပ်ႇၼႆၶႃႈၼေႃႈ။ 我们回答 ႁဝ်းၶႃႈဢွၼ်ၵၼ်တွပ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ ယႃႇလိုမ်း ၵူတ်းသျႄး ၵူတ်းလၢႆႉပၼ်ၽွင်ႈၼႆၶႃႈၼေႃႈ။ 再见大家。